မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ၶႃႈမီးၶွင်လီလီ မႃးၽၢၵ်ႇပၼ်ပီႈၼွင်ႉၶဝ်ထႅင်ႈယဝ်ႉၼႃႇၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၼႆၶႃႈ ပီႈၼွင်ႉၶႃႈၼႃႇ။ ၼႆႉ မိူၼ်ၼႆၶႃႈၼႃႇ။ ၼႆႉ ပီႈၼွင်ႉၶဝ်လၢမ်းတူၺ်းၶႃႈ လူဝ်ႇဝႃႈပဵၼ်ဢီသင်ဢၼ်ၼႆႉ။ ၶွင်လီၶႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉမၼ်းပဵၼ်မိူၼ်ၸိူင်ႉဝႃႈ ပေႃးဝႃႈၾႆးပီႇထီႇႁဝ်းၶျူဝ်းၼေႃႈ ႁဝ်းဢမ်ႇႁူႉဝႃႈမၼ်းၶျၢတ်ႉၶျၢတ်ႉၼႆ ႁဝ်းတူဝ်ၼႆႉၶႃႈ တူဝ်ငိပ်ႈၶႃႈၼႃႇ။ မၼ်းၸင်ႇဝႃႈၶႂ်ႈႁူႉၵၼ်ၼႃႇၼႆၶႃႈၼႃႇ။ ယဝ်ႉၵေႃႈ ငၢပ်ႈမႃး မိူၼ်ၸိူင်ႉႁူႉဝႃႈ ပီႇထီႇႁဝ်းၼႆႉ မၼ်းၸႂ်ႉမႃးလၢႆပီယဝ်ႉ မၼ်းလီဢမ်ႇလီ မၼ်းတေလၢတ်ႈၼႆၶႃႈၼႃႇ။ ၽႅင်ၼႂ်း ၽႅင်ၸိုၼ်းၼႂ်းပီႇထီႇႁဝ်းၶႃႈၼႃႇ။ ဝႃႈမၼ်းလီဢမ်ႇလီၶႃႈၼႆႉ ၶႃႈဢူမ် ၶႃႈ ACCA ၶႃႈဢီႈသင်ၼၼ်ႉ မၼ်းလၢတ်ႈဝႆႉပၼ်မူတ်းၶႃႈၼႃႇ။ ၵမ်းၶႃႈၼႆႉ မႃးၸၢမ်းၼႄပီႈၼွင်ႉၶႃႈၼႃႇ။ ဢေႃႈ ပေႃးဝႃႈမၼ်းလီဢမ်ႇလီၼႆႉ မၼ်းႁူႉမူတ်းၶႃႈၼႃႇ။ ဢၼ်ၼႆႉၵေႃႈ ၶႅမ်ႉဢႃႈၶႃႈ။ ယွၼ်ႉၼၼ်ၶႃႈ ၶွင်လီၶႃႈ ၶွင်လီမႃးၽၢၵ်ႇပၼ်ပီႈၼွင်ႉတႆးႁဝ်းၶႃႈၼႃႇ။ သူၼ်ၸႂ်ၵေႃႈ တၵ်ႉမႃးလႆႈၶႃႈ။ မႃးၶႃႈ ၶႂ်ႈၸၢမ်းၼႄပီႈၼွင်ႉၶဝ်ၼႃႇ မႃး။ ၼႆႉမၼ်းတေမီးတူဝ်သွင်တူဝ်ၼႆႉၶႃႈၼႃႇ။ ၼႆႉ မၼ်းတေမီးတူဝ်လႅင်ၵပ်းတူဝ်လမ်ၶႃႈၼႃႇ။ ငိပ်ႈတူဝ်လႅင်ၵေႃႈ ငိပ်ႈတူဝ်လႅင်၊ တူဝ်လမ်ၵေႃႈ ငိပ်ႈတူဝ်လမ် ပုပ်ႉ ၼႆႉ ၾႆးတေၶိုၼ်ႈမႃးၶႃႈၼႃႇ ပီႈၼွင်ႉၼႃႇ။ ၼႆႉ မၼ်းတေလၢတ်ႈပၼ်ၼႆၶႃႈၼႃႇ ပီႈၼွင်ႉၼႃႇ။ လႄႈၵူတ်းဢူဝ်ႇၶေႇတူၺ်းၶႃႈၼႃႇ။ ၶႃႈတေဢမ်ႇလၢတ်ႈၼႄလၢႆလဢဵတ်ႇ ၼႃႇ ပီႈၼွင်ႉၶဝ်သိုဝ်ႉၶႃႈ ပႆႇမွၵ်ႇၼႄၶႃႈၼႃႇ။ ဢၼ်ၼၼ်ႉ ၼႆႉၶႃႈၼႃႇ မၼ်းပီႈၼွင်ႉၶဝ်ၶႃႈၼႃႇ။ ၼႆႉ မၼ်းလႆႈဢွၵ်ႇမႃး မၼ်းတိုၵ်ႉထဵတ်ႉၼႄႇ ပီႈၼွင်ႉတူၺ်းလႄႈ ၼႆႉ မၼ်းဝႃႈ ပီႇထီႇထဵတ်ႉၼႆႉၶႃႈဝႃႈ ၶႃႈ CCA ၼႆႉ မီးမွၵ်ႈၼႆႉ ယဝ်ႉၵေႃႈ ဝူၼ်ႉ မီးမွၵ်ႈၼႆႉ ဢူမ် မီးမွၵ်ႈၼႆႉ ၼႆၶႃႈဝႃႈၼႃႇ။ မၼ်းဝႃႈပဵၼ်ပီႇထီႇဢၼ်လီ ၼႆၶႃႈဝႃႈၼႃႇ။ ၼႆႉပီႈၼွင်ႉၶႃႈ မၼ်းတေၸႅတ်ႈလႆႈၸိူင်ႉၼႆၶႃႈၼႃႇ ၸႅတ်ႈလႆႈလဢဵတ်ႇၼႃႇၶႃႈၼႃႇ။ ပေႃးဝႃႈပီႇထီႇႁဝ်းလီဢမ်ႇလီ မၼ်းႁူႉၶႃႈၼေႃႈ။ ပေႃးဝႃႈ ပေႃးဢမ်ႇႁဵတ်းၼၼ်ၼႆ ပီႈၼွင်ႉၶဝ် မၼ်းဢမ်ႇႁူႉဝႃႈ ယွၼ်ႉၼၼ်ၼႃႇၶႃႈ။ ၼႆႉၶႃႈ သူၼ်ၸႂ်ၵေႃႈ တၵ်ႉမႃးလႄႈၶႃႈ ပီႈၼွင်ႉၶႃႈၼႃႇ။ ၶွင်လီလီၶႃႈ ၶွင်လီလီၵေႃႈ လႆႈဝႃႈ ႁိုဝ် မီးၸွမ်းၸပ်းလူတ်ႉႁဝ်းဝႆႉလီ မီးၸွမ်းသႅင်ႁဝ်းဝႆႉလီၶႃႈၼႃႇ ပီႈၼွင်ႉၶႃႈၼႃႇ။ သူၼ်ၸႂ်တၵ်ႉမႃးလႄႈၶႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်ၶွင်လီဢၼ်ၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၶွပ်ႈၸႂ်ၶႃႈ ပီႈၼွင်ႉၶႃႈ။